မႂ်ႇသုင်တင်းသဵင်ႈၶႃႈ ပီႈၼွင်ႉႁဝ်း။ မိူဝ်ႈၼႆႉၵေႃႈ မီးရူတ်ႉၵဵင်ႇၵၼ်းၼိုင်ႈၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးပဵၼ်မိူင်းတႆးႁဝ်းတႄႉ ၶဝ်ႁွင်ႉဝႃႈပဵၼ်ႁွၼ်းၶႃႈၼေႃႈ။ ပေႃးမိူင်းထႆးတႄႉ ၶဝ်ႁွင်ႉဝႃႈပဵၼ်တႄးၶႃႈ။ ယဝ်ႉၵေႃႈမၼ်း တႄးမၼ်းလင်ၶႃႈ ပီႈၼွင်ႉၶႃႈ၊ ႁွၼ်းမၼ်းလင်ၶႃႈၼႃႇ၊ တႄးၵေႃႈမၼ်းလင်ၼႆၶႃႈဝႃႈ။ ယဝ်ႉၵေႃႈ ႁဝ်းမႃးၶျႅၵ်ႉတူၺ်းဝႃႈ မၼ်းပဵၼ်ဢီႈသင်ၼႆၶႃႈ ပီႈၼွင်ႉၶႃႈ။ ပိူဝ်ႈမႃးၶျႅၵ်ႉတူၺ်းဝႃႈ ၾိဝ်းတူၺ်းၵေႃႈ ၾိဝ်းၵေႃႈ ႁဝ်းဝတ်ႉတူၺ်းၶႃႈၼႃႇ၊ ႁဝ်းတႅၵ်ႇတူၺ်းဝႃႈ ၾိဝ်းၵေႃႈဢမ်ႇၶၢတ်ႇ ယဝ်ႉၵေႃႈ တႄးႁိုဝ်ႁွၼ်းၼၼ်ႉၵေႃႈ ဢမ်ႇၵွႆၼႆၶႃႈၼႃႇ။ ၼၼ်ႉၵေႃႈပဵၼ်တီႈၼိုင်ႈၸုတ်ႇၼိုင်ႈၼႆၶႃႈၼေႃႈ၊ တီႈႁဝ်းလႆႈၶျႅၵ်ႉတူၺ်းၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်သၢႆၽႅင်းၶႃႈၼႃႇ ပီႈၼွင်ႉၶႃႈၼႃႇ။ မိူင်းတႆးႁဝ်းတႄႉ ၶဝ်ႁွင်ႉဢီႈသင်ဢမ်ႇႁူႉၶႃႈ။ ၼႆႉၶႃႈ မၼ်းတေပဵၼ်သၢႆၸိူင်ႉၼႆၶႃႈ ၼႆႉၶႃႈ။ ဢၼ်ၼႆႉပဵၼ်သၢႆဢႄးပႅၵ်ႉၶႃႈၼႃႇ၊ ဢၼ်ၼႆႉမႃးပဵၼ်ၶျုတ်ႉၶိုၼ်းၼႆၶႃႈ ပီႈၼွင်ႉၶႃႈၼႃႇ။ ၼႆႉၶႃႈ ဢၼ်ၼႆႉမႃးပဵၼ်ၶျုတ်ႉၶိုၼ်းၼႆၶႃႈၼႃႇ။ ၼႆႉၶႃႈ ပေႃးမီးဢႄးပႅၵ်ႉၼႆၵေႃႈ ဢဝ်သၢႆသွင်သဵၼ်ႈၼႆႉ ဢဝ်သႂ်ႇဢႄးပႅၵ်ႉၶႃႈၼႃႇ။ ဝႃႈတႄႉ ဢၼ်ၼႆႉမၼ်းမီးဢႄးပႅၵ်ႉၶႃႈၼႃႇ၊ ၵူၺ်းၵႃႈ ၶဝ်သႂ်ႇမႃးပၼ်ႁႂ်ႈၼႆၶႃႈၼေႃႈ။ ၼႆႉၶႃႈ မၼ်းၶၢတ်ႇၼႂ်းၼႂ်းၶႃႈ ပီႈၼွင်ႉၶႃႈ။ ၼႆႉ ၼႂ်းၼႂ်းၶၢတ်ႇၶႃႈၼႃႇ။ ၼႂ်းၼၼ်ႉတေမီးသၢႆပႅပ်ႇ ပဵၼ်ထွင်းလႅင်းၵေႃႈ ပၼ်ႇမူၼ်းဝႆႉၼႆၶႃႈၼေႃႈ။ မၼ်းၶၢတ်ႇၼႂ်းၶႃႈ။ ပေႃးၶၢတ်ႇၼႂ်းၼႆၵေႃႈ မၼ်းတဵၵ်းမၼ်းမေႃးၶႃႈၼႃႇၼေႃႈ ပီႈၼွင်ႉၶႃႈၼေႃႈ။ ပေႃးမၼ်းမေႃးၼႆၵေႃႈ ဢၼ်ၼႆႉၵေႃႈပဵၼ်ၸုတ်ႇၼိုင်ႈၶႃႈၼႃႇ။ တီႈႁဝ်းတေလႆႈၶျႅၵ်ႉၵၼ်ၶႃႈၼႃႇ။ ပေႃးဝႃႈႁွၼ်းႁဝ်း ႁိုဝ်တႄးႁဝ်း မၼ်းဢမ်ႇမႃးၼႆၶႃႈၼေႃႈ။ ယဝ်ႉၵေႃႈ ၾိဝ်းၵေႃႈဢမ်ႇၶၢတ်ႇ ယဝ်ႉၵေႃႈတႄးႁဝ်းၵေႃႈဢမ်ႇၵွႆၼႆၵေႃႈ ဢၼ်ၼႆႉၵေႃႈပဵၼ်တီႈၼိုင်ႈ ႁိုဝ်ၸုတ်ႇၼိုင်ႈၼႆၶႃႈၼေႃႈ။ တေလႆႈၶျႅၵ်ႉတူၺ်းၶႃႈၼႃႇ။ ၵူၺ်းၵႃႈ မိူဝ်ႈတေထွတ်ႇ မိူဝ်ႈတေၼၼ်ႉၵေႃႈ ဢမ်ႇၸႂ်ႈဝႃႈတေလႆႈထွတ်ႇၵူၺ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးဢမ်ႇမီး မိူၼ်ၸိူင်ႉဝႃႈ တူဝ်ၶွမ်ႇပိဝ်ႇတႃႇပဝ်ႇ ႁိုဝ်သၵႅၼ်ႇ တူဝ်သၵႅၼ်ႇၼၼ်ႉ ၼၼ်ႉတႄႉ ပီႈၼွင်ႉၶဝ် ယႃႇပေထွတ်ႇၶႃႈၼႃႇ။ ႁဝ်းၵူဝ်ဢႄးပႅၵ်ႉမၼ်းၶျူဝ်းၶႃႈၼႃႇ။ ၼၼ်ႉပဵၼ်သၢႆဢႄးပႅၵ်ႉၶႃႈၼႃႇ။ ပေႃးမီးဢႄးပႅၵ်ႉၼႆ ပေႃးထွတ်ႇၼႆ လႆႈၶျူဝ်းယူႇၶႃႈ ပီႈၼွင်ႉၶဝ်ၼႃႇ။ ယွၼ်ႉၼၼ် ပေႃးၶျူဝ်းၼႆၵေႃႈ ႁဝ်း ၸိူင်ႉၶဝ်ဝႃႈၼေႃႈ တေလႆႈမီးတူဝ်သၵႅၼ်ႇမၼ်း တူဝ်လူပ်းၾႆးၶႃႈၼေႃႈ။ ပေႃးဢမ်ႇမီးတူဝ်ၼၼ်ႉတႄႉ ပေႃးဢမ်ႇမီးတူဝ်ၼၼ်ႉသေ ႁဝ်းဢွၵ်ႇၼႆတႄႉ မၼ်းတေယၢပ်ႇၼၼ်ႉၶႃႈၼေႃႈ။ မၼ်းတေယၢပ်ႇၼၼ်ႉၶႃႈ။ ပေႃးႁဝ်းဢမ်ႇမေႃ ပေႃးႁဝ်းဢမ်ႇဢၼ်ၼၼ်ႉတႄႉၵေႃႈ ယႃႇပေႁဵတ်းၵူၺ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ၵႂႃႇၸူးသႅင်ႇ ၵႂႃႇၸူးလၢၼ်ႉ တီႈၸမ်ၸမ်ႁိူၼ်း တီႈၸမ်ၸမ်ဝၢၼ်ႈ လီၵႂႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈၶႃႈ ဢၼ်ၼၼ်ႉၵေႃႈပဵၼ် ပၢႆးႁူႉပၢႆးႁၼ်ဢၼ်ၼိုင်ႈၼႆၶႃႈၼေႃႈ မႃးၽၢၵ်ႇပီႈၼွင်ႉၶႃႈၼေႃႈ။ ယဝ်ႉၵေႃႈ ယွၼ်းၽၢၵ်ႇထိုင်ပီႈၼွင်ႉၵူႈၵေႃႉၶႃႈၼႃႇ ပီႈၼွင်ႉၶႃႈ။ ၸွႆႈၶွမ်းမႅၼ်ႉပၼ်ၽွင်ႈၶႃႈ ပီႈၼွင်ႉၶႃႈၼႃႇ။ ၵေႃႈ မိူၼ်ၸိူင်ႉဝႃႈ ပေႃးဝႃႈ ၾဵတ်ႉပုၵ်ႉၼႆႉၶႃႈၼႃႇ ပေႃးဢမ်ႇၶွမ်းမႅၼ်ႉၼႆ ၵေႃႈမိူၼ်ၸိူင်ႉဝႃႈ ၶဝ်ပိၵ်ႉၵၢၼ်မွင်းႁဵၼ် ပိၵ်ႉ ပိူၼ်ႈဢမ်ႇႁၼ်ၼႆၶႃႈၼေႃႈ။ ပေႃးႁဵတ်းၼၼ်ယဝ်ႉ ၵမ်း ၵူႈပီႈၼွင်ႉႁဝ်း မိူင်းတႆးႁဝ်း ဢမ်ႇႁူႉဢမ်ႇလႆႈႁၼ်ၵၼ်ၼႆၶႃႈၼေႃႈ။ ၵမ်းၵူႈလႆႈႁၼ် ပၢႆးႁူႉပၢႆးႁၼ်ၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ယွၼ်ႉၼၼ်ၶႃႈ ၸွႆႈၶွမ်းမႅၼ်ႉၼႆၵေႃႈလႆႈၶႃႈ ပီႈၼွင်ႉၶႃႈ။ တႅမ်ႈလိၵ်ႈမႃး ၸွႆႈၶွမ်းမႅၼ်ႉလၢတ်ႈတေႃႇၵၼ်ၼၼ်ႉၵေႃႈလႆႈၶႃႈ ပီႈၼွင်ႉၶႃႈၼႃႇ။ ၽၢၵ်ႇဝႆႉၶႃႈ ပီႈၼွင်ႉၶႃႈ။ မႂ်ႇသုင်ၶႃႈ။